မႂ်ႇသုင်ၶႃႈ တွၼ်ႈတႃႇၵၢၼ်ႁဵၼ်းသွၼ်လိၵ်ႈထႆး ၼႂ်းတွၼ်ႈၼႆႉ ပေႃးၼႆ တေပဵၼ်ၵၢၼ်ၽၼ်ႇသရႃႇဢၵ်ႉသွၼ် တၢမ်သရႃႇဢု သရႃႇဢိုဝ်း သရႃႇမႄႈၵပ်းငဝ်ႈ ဢု ဢိုဝ်း ၼႆၶႃႈၼေႃႈ။ ဢတိတ်ႉတၢင်ႇဝၽႅတ်ႈယၵ်း ဢိုဝ်ႇ လႄႈ ဢတိတ်ႉတၢင်ႇဝၽႅတ်ႈ ထႅင်ႈၼႃႈ ဢိုဝ်း ၼႆၶႃႈ။ ဢဝ်ၶႃႈ ၵႂႃႇႁဵၼ်းၸွမ်းၵၼ်ၶႃႈၼေႃႈ။ ၵၢၼ်ၽၼ်ႇသရႃႇဢၵ်ႉသွၼ် တၢမ်သရႃႇဢု သရႃႇဢိုဝ်း ဢၵ်ႉသွၼ်ၵၢင် သဵင်ၵၢင် ဢဝ်ၶႃႈ တွၼ်ႈတႃႇသဵင်ၵၢင် ၵဝ်ႈတူဝ် ၼႆၶႃႈၼေႃႈ။ ဢဝ်ၶႃႈ ဢွၵ်ႇသဵင်ၸွမ်းၵၼ်ၶႃႈၼေႃႈ။ ၵေႃဢု ဢၢၼ်ႇဝႃႈ ၵို။ ၵေႃဢိုဝ် ဢၢၼ်ႇဝႃႈ ၵို။ ၵေႃဢိုဝ် ဢၢၼ်ႇဝႃႈ ၵို မႆႉဢဵၵ်ႇ ၵိုႇ။ ၵေႃဢိုဝ် ဢၢၼ်ႇဝႃႈ ၵို မႆႉထူဝ်း ၵိုဝ်ႉ။ ၵေႃဢိုဝ် ဢၢၼ်ႇဝႃႈ ၵို မႆႉပလီး ၵိုဝ်ႊ။ ၵေႃဢိုဝ် ဢၢၼ်ႇဝႃႈ ၵို မႆႉၵတဝႃႈ ၵိုဝ်ႇ။ ဢေႃႈၶႃႈ တူဝ်သရႃႇဢိုဝ်းၼႆႉၼႆ ပေႃးဝႃႈမၼ်းမီးတူဝ်ၽႅတ်ႈ မိူၼ်ၸိူင်ႉၼင်ႇဝႃႈ ၵၽႅတ်ႈဝႃႈ ငၽႅတ်ႈဝႃႈ မၽႅတ်ႈဝႃႈ ၸိူဝ်းၼၼ်ႉ မၼ်းပဵၼ်သဵင်ဝႃႉၵူၺ်း ပေႃးၼၼ်ၸိုင်ၼႆ တေဢဝ်ဢေႃးဢၢင်ႇ သႂ်ႇဝႆႉတၢင်းလင်မၼ်းၼႆ ၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈတွင်းဝႆႉၸိူင်ႉၼႆၶႃႈၼေႃႈ။ ၶႃႈ ပေႃးဢဝ်ၸေႃးမႃးသႂ်ႇၵေႃႈ မိူၼ်ၵၼ်ၶႃႈၼေႃႈ။ ၸေႃးဢု ဢၢၼ်ႇဝႃႈ ၸို။ ၸေႃးဢိုဝ် ဢၢၼ်ႇဝႃႈ ၸို။ ၸေႃးဢိုဝ် ဢၢၼ်ႇဝႃႈ ၸို မႆႉဢဵၵ်ႇ ၸိုႇ။ ၸေႃးဢိုဝ် ဢၢၼ်ႇဝႃႈ ၸို မႆႉထူဝ်း ၸိုဝ်ႉ။ ၸေႃးဢိုဝ် ဢၢၼ်ႇဝႃႈ ၸို မႆႉတလီး ၸိုဝ်ႊ။ ၸေႃးဢိုဝ် ဢၢၼ်ႇဝႃႈ ၸို မႆႉၵတဝႃႈ ၸိုဝ်ႇ ၸိူင်ႉၼႆၶႃႈ။ ပေႃးဢဝ်တႃႉၵေႃႈ တူဝ်ၼင်ႇၼၼ်ၼင်ႇၵဝ်ႇၶႃႈၼေႃႈ။ တေႃးဢု ဢၢၼ်ႇဝႃႈ တို။ တေႃးဢိုဝ် ဢၢၼ်ႇဝႃႈ တို။ တေႃးဢိုဝ် ဢၢၼ်ႇဝႃႈ တို မႆႉဢဵၵ်ႇ တိုႇ။ တေႃးဢိုဝ် ဢၢၼ်ႇဝႃႈ တို မႆႉထူဝ်း တိုဝ်ႉ။ တေႃးဢိုဝ် ဢၢၼ်ႇဝႃႈ တို မႆႉတလီး တိုဝ်ႊ။ တေႃးဢိုဝ် ဢၢၼ်ႇဝႃႈ တို မႆႉၵတဝႃႈ တိုဝ်ႇ ၼႆၵူၺ်းၶႃႈၼေႃႈ။ ပေႃးဢဝ်ပႃႉၵေႃႈ မိူၼ်ၵၼ်ၵူၺ်းၶႃႈၼေႃႈ။ ပေႃးဢု ဢၢၼ်ႇဝႃႈ ပို။ ပေႃးဢိုဝ် ဢၢၼ်ႇဝႃႈ ပို။ ပေႃးဢိုဝ် ဢၢၼ်ႇဝႃႈ ပို မႆႉဢဵၵ်ႇ ပိုႇ။ ပေႃးဢိုဝ် ဢၢၼ်ႇဝႃႈ ပို မႆႉထူဝ်း ပိုဝ်ႉ။ ပေႃးဢိုဝ် ဢၢၼ်ႇဝႃႈ ပို မႆႉတလီး ပိုဝ်ႊ။ ပေႃးဢိုဝ် ဢၢၼ်ႇဝႃႈ ပို မႆႉၵတဝႃႈ ပိုဝ်ႇ ၼႆၵူၺ်းၶႃႈဢေႃႈ။ ဢေႃႈၶႃႈ ဢိမ်ႇယမ်ဝႃႈ တေမေႃဢွၵ်ႇသဵင်မၼ်းယူႇ ၼႆၶႃႈၼေႃႈ။ ပေႃးၼႆ ၵႂႃႇတူၺ်းထႅင်ႈ တွၼ်ႈတႃႇသဵင်သုင်ၶႃႈၼေႃႈ။ ၵၢၼ်ၽၼ်ႇသရႃႇဢၵ်ႉသွၼ် တၢမ်သရႃႇဢု သရႃႇဢိုဝ်း ဢၵ်ႉသွၼ်သုင် သဵင်သုင်။ တွၼ်ႈတႃႇသဵင်သုင်ၵေႃႈ တေမီးၼင်ႇဢၼ်လႆႈႁၼ်ဝႆႉၼႆၶႃႈၼေႃႈ၊ 11 တူဝ်ၼႆၶႃႈ။ ၶေႃဢု ဢၢၼ်ႇဝႃႈ ၶို။ ၶေႃဢိုဝ် ဢၢၼ်ႇဝႃႈ ၶို။ ၶေႃဢိုဝ် ဢၢၼ်ႇဝႃႈ ၶို မႆႉဢဵၵ်ႇ ၶိုႇ။ ၶေႃဢိုဝ် ဢၢၼ်ႇဝႃႈ ၶို မႆႉထူဝ်း ၶိုဝ်ႉ ၼႆၶႃႈၼေႃႈ။ ဢဝ်ၶႃႈ ဢဝ်ၶျေႃၵေႃႈ မိူၼ်ၵၼ်ၶႃႈၼေႃႈ။ ၶျေႃဢု ဢၢၼ်ႇဝႃႈ ၶျို။ ၶျေႃဢိုဝ် ဢၢၼ်ႇဝႃႈ ၶျို။ ၶျေႃဢိုဝ် ဢၢၼ်ႇဝႃႈ ၶျို မႆႉဢဵၵ်ႇ ၶျိုႇ။ ၶျေႃဢိုဝ် ဢၢၼ်ႇဝႃႈ ၶျို မႆႉထူဝ်း ၶျိုဝ်ႉ ၼႆၶႃႈ။ ပေႃးဢဝ်ထႃႉၵေႃႈ မိူၼ်ၵၼ်ၵူၺ်းၶႃႈၼေႃႈ။ ထေႃဢု ဢၢၼ်ႇဝႃႈ ထို။ ထေႃဢိုဝ် ဢၢၼ်ႇဝႃႈ ထို။ ထေႃဢိုဝ် ဢၢၼ်ႇဝႃႈ ထို မႆႉဢဵၵ်ႇ ထိုႇ။ ထေႃဢိုဝ် ဢၢၼ်ႇဝႃႈ ထို မႆႉထူဝ်း ထိုဝ်ႉ ၼႆၵူၺ်းၶႃႈၼေႃႈ။ ၽႃႉၵေႃႈ မိူၼ်ၵၼ်ၶႃႈၼေႃႈ။ ၽေႃဢု ဢၢၼ်ႇဝႃႈ ၽို။ ၽေႃဢိုဝ် ဢၢၼ်ႇဝႃႈ ၽို။ ၽေႃဢိုဝ် ဢၢၼ်ႇဝႃႈ ၽို မႆႉဢဵၵ်ႇ ၽိုႇ။ ၽေႃဢိုဝ် ဢၢၼ်ႇဝႃႈ ၽို မႆႉထူဝ်း ၽိုဝ်ႉ ၼႆၶႃႈ။ ပေႃးဢဝ်ထႃႉ ဢဝ်သေႃၵေႃႈ မိူၼ်ၵၼ်ၶႃႈၼေႃႈ။ သေႃၵေႃႈ မိူၼ်ၵၼ်ၵူၺ်းၶႃႈ။ သေႃဢု ဢၢၼ်ႇဝႃႈ သို။ သေႃဢိုဝ် ဢၢၼ်ႇဝႃႈ သို။ သေႃဢိုဝ် ဢၢၼ်ႇဝႃႈ သို မႆႉဢဵၵ်ႇ သိုႇ။ သေႃဢိုဝ် ဢၢၼ်ႇဝႃႈ သို မႆႉထူဝ်း သိုဝ်ႉ ၼႆၶႃႈ။ ၶေႃၵေႃႈ မိူၼ်ၵၼ်ၶႃႈၼေႃႈ။ ၶေႃဢု ဢၢၼ်ႇဝႃႈ ၶို။ ၶေႃဢိုဝ် ဢၢၼ်ႇဝႃႈ ၶို။ ၶေႃဢိုဝ် ဢၢၼ်ႇဝႃႈ ၶို မႆႉဢဵၵ်ႇ ၶိုႇ။ ၶေႃဢိုဝ် ဢၢၼ်ႇဝႃႈ ၶို မႆႉထူဝ်း ၶိုဝ်ႉ ၼႆၵူၺ်းၶႃႈ။ ဢေႃႈၶႃႈ တေမေႃဢွၵ်ႇသဵင်မၼ်း ပဵၼ်ၵူႈၵေႃႉယူႇၼႆၶႃႈၼေႃႈ။ ၵၢၼ်ၽၼ်ႇသရႃႇဢၵ်ႉသွၼ် တၢမ်သရႃႇဢု သရႃႇဢိုဝ်း သဵင်တမ်ႇ သဵင်တႅမ်ႇ ၼႆၶႃႈၼေႃႈ။ တွၼ်ႈတႃႇသဵင်တႅမ်ႇၵေႃႈ တင်းသဵင်ႈၼႆႉ တေမီးယူႇ 24 တူဝ် ၼင်ႇဢၼ်ၼႆႉဝႆႉၼႆယဝ်ႉၶႃႈ။ ဢေႃႈၶႃႈ ဢွၵ်ႇသဵင်ၸွမ်းၵၼ်ၶႃႈၼေႃႈ။ ၶေႃဢု ဢၢၼ်ႇဝႃႈ ၶို။ ၶေႃဢိုဝ် ဢၢၼ်ႇဝႃႈ ၶို။ ၶေႃဢိုဝ် ဢၢၼ်ႇဝႃႈ ၶို မႆႉဢဵၵ်ႇ ၶိုႉ။ ၶေႃဢိုဝ် ဢၢၼ်ႇဝႃႈ ၶို မႆႉထူဝ်း ၶိုဝ်ႉ။ ဢေႃႈၶႃႈ ဢွၵ်ႇသဵင်ၸိူင်ႉၼႆၶႃႈၼေႃႈ။ ပေႃးဢဝ်ငေႃးၵေႃႈ တူဝ်ၼင်ႇၼၼ်ဢွၵ်ႇၶႃႈၼေႃႈ။ ငေႃးဢု ဢၢၼ်ႇဝႃႈ ငို။ ငေႃးဢိုဝ် ဢၢၼ်ႇဝႃႈ ငို။ ငေႃးဢိုဝ် ဢၢၼ်ႇဝႃႈ ငို မႆႉဢဵၵ်ႇ ငိုႉ။ ငေႃးဢိုဝ် ဢၢၼ်ႇဝႃႈ ငို မႆႉထူဝ်း ငိုဝ်ႉ ၶႃႈၼေႃႈ။ ၶျေႃးၵေႃႈ မိူၼ်ၵၼ်ၼေႃႈ။ ၶျေႃးဢု ဢၢၼ်ႇဝႃႈ ၶျို။ ၶျေႃးဢိုဝ် ဢၢၼ်ႇဝႃႈ ၶျို။ ၶျေႃးဢိုဝ် ဢၢၼ်ႇဝႃႈ ၶျို မႆႉဢဵၵ်ႇ ၶျိုႉ။ ၶျေႃးဢိုဝ် ဢၢၼ်ႇဝႃႈ ၶျို မႆႉထူဝ်း ၶျိုဝ်ႉ ၼႃႈၶႃႈ။ ဢွၵ်ႇသဵင်ၵၼ်ၼေႃႈ။ ယေႃးၵေႃႈ ၼင်ႇၼၼ်ၶႃႈၼေႃႈ။ ယေႃးဢု ဢၢၼ်ႇဝႃႈ ယို။ ယေႃးဢိုဝ် ဢၢၼ်ႇဝႃႈ ယို။ ယေႃးဢိုဝ် ဢၢၼ်ႇဝႃႈ ယို မႆႉဢဵၵ်ႇ ယိုႉ။ ယေႃးဢိုဝ် ဢၢၼ်ႇဝႃႈ ယို မႆႉထူဝ်း ယိုဝ်ႉ ၸိူင်ႉၼၼ်ၶႃႈၼေႃႈ။ ထေႃးၼႆႉၵေႃႈ တေႃႈၼင်ႇၼၼ်ၵူၺ်းၶႃႈ။ ထေႃးဢု ဢၢၼ်ႇဝႃႈ ထို။ ထေႃးဢိုဝ် ဢၢၼ်ႇဝႃႈ ထို။ ထေႃးဢိုဝ် ဢၢၼ်ႇဝႃႈ ထို မႆႉဢဵၵ်ႇ ထိုႉ။ ထေႃးဢိုဝ် ဢၢၼ်ႇဝႃႈ ထို မႆႉထူဝ်း ထိုဝ်ႉ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ တူဝ်ၼေႃးၼႆႉၵေႃႈ တေဢွၵ်ႇၸွမ်းၼင်ႇသဵင်ၼၼ်ႉၶႃႈၼေႃႈ။ ၼေႃးဢု ဢၢၼ်ႇဝႃႈ ၼို။ ၼေႃးဢိုဝ် ဢၢၼ်ႇဝႃႈ ၼို။ ၼေႃးဢိုဝ် ဢၢၼ်ႇဝႃႈ ၼို မႆႉဢဵၵ်ႇ ၼိုႉ။ ၼေႃးဢိုဝ် ဢၢၼ်ႇဝႃႈ ၼို မႆႉထူဝ်း ၼိုဝ်ႉ ၼႆၵူၺ်းၶႃႈ။ ဢဝ်ၽေႃးၼႆႉၵေႃႈ မိူၼ်ၼၼ်ၶႃႈၼေႃႈ။ ၽေႃးဢု ဢၢၼ်ႇဝႃႈ ၽို။ ၽေႃးဢိုဝ် ဢၢၼ်ႇဝႃႈ ၽို။ ၽေႃးဢိုဝ် ဢၢၼ်ႇဝႃႈ ၽို မႆႉဢဵၵ်ႇ ၽိုႉ။ ၽေႃးဢိုဝ် ဢၢၼ်ႇဝႃႈ ၽို မႆႉထူဝ်း ၽိုဝ်ႉ ၼႆၵူၺ်းၶႃႈ။ ဢဝ်မေႃးၵေႃႈ မိူၼ်ၵၼ်ၶႃႈၼေႃႈ။ မေႃးဢု ဢၢၼ်ႇဝႃႈ မို။ မေႃးဢိုဝ် ဢၢၼ်ႇဝႃႈ မို။ မေႃးဢိုဝ် ဢၢၼ်ႇဝႃႈ မို မႆႉဢဵၵ်ႇ မိုႉ။ မေႃးဢိုဝ် ဢၢၼ်ႇဝႃႈ မို မႆႉထူဝ်း မိုဝ်ႉ ၼႆၵူၺ်းၶႃႈ။ သင်ၸိူဝ်ႉဝႃႈ ဢဝ်ရေႃးၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ ရေႃးဢု ဢၢၼ်ႇဝႃႈ ရို။ ရေႃးဢိုဝ် ဢၢၼ်ႇဝႃႈ ရို။ ရေႃးဢိုဝ် ဢၢၼ်ႇဝႃႈ ရို မႆႉဢဵၵ်ႇ ရိုႉ။ ရေႃးဢိုဝ် ဢၢၼ်ႇဝႃႈ ရို မႆႉထူဝ်း ရိုဝ်ႉ ၼႆၵူၺ်းၶႃႈ။ ဢဝ်ဝေႃးၶႃႈလူးၼႆႉ ဝေႃးဢု ဢၢၼ်ႇဝႃႈ ဝို။ ဝေႃးဢိုဝ် ဢၢၼ်ႇဝႃႈ ဝို။ ဝေႃးဢိုဝ် ဢၢၼ်ႇဝႃႈ ဝို မႆႉဢဵၵ်ႇ ဝိုႉ။ ဝေႃးဢိုဝ် ဢၢၼ်ႇဝႃႈ ဝို မႆႉထူဝ်း ဝိုဝ်ႉ ၼႆၵူၺ်းၶႃႈ။ ဢဝ်ႁေႃးၵေႃႈ မိူၼ်ၵၼ်ၶႃႈၼေႃႈ။ ႁေႃးဢို ဢၢၼ်ႇဝႃႈ ႁို။ ႁေႃးဢို ဢၢၼ်ႇဝႃႈ ႁိုဝ်။ ႁေႃးဢို ဢၢၼ်ႇဝႃႈ ႁိုဝ်။ မႆႉဢဵၵ်ႇ ႁို။ ႁေႃးဢို ဢၢၼ်ႇဝႃႈ ႁိုဝ်။ မႆႉထူဝ်း ႁို။ ၼႆၵေႃႈၶႃႈ။ ဢေႃႈၶႃႈ ယုမ်ႇယမ်ဝႃႈ ၽူႈလဵပ်ႈႁဵၼ်းႁဝ်းၶဝ် တေပွင်ႇၸႂ်ၵၼ်ၵူႈၵေႃႉယူႇၼႆၶႃႈလႄႈ သင်ဝႃႈဢမ်ႇပွင်ႇၸႂ်ၼႆၵေႃႈ ဢၼ်ပဵၼ်သမ်ႇၶၼ်ၼေႃႈ တွင်ႈထၢမ် ၶွမ်းမႅၼ်ႉဝႆႉ တႂ်ႈၶွမ်းမႅၼ်ႉၼႆႉလႆႈယူႇၶႃႈၼေႃႈ။ လႄႈ ၽၢၵ်ႇတိတ်းတၢမ်း ၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၵၼ်ယူႇၼႆၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။